မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ။ ၶႃႈ သြႃႇၶူးမိူင်းလီ ၵဵင်းမႆႇၶႃႈ။ ပီႈၼွင်ႉႁဝ်း တီႈယူႇတီႈမိူင်းတႆးဢႃႉ ႁဝ်းယူႇမိူင်းတႆးၼေႃႈ ယူႇသႅၼ်ဝီ ၶဝ်ဢမ်ႇႁူႉၸၵ်းၶဝ်ဢႃႉ။ မၢၼ်ႇၵွင်ႇၼႆႉ ပဵၼ်ၸိူင်ႉႁိုဝ် ပေႃႈသြႃႇ မၢၼ်ႇၵွင်ႇၼႆႉ ပဵၼ်ၸိူင်ႉႁိုဝ်ၼႆဝႃႇ။ ပဵၼ်ၸိူင်ႉၼႆၶႃႈဢေႃႈ မၢၼ်ႇၵွင်ႇ။ ဢၼ်ၼႆႉ မၼ်းၵွင်ႇၶိုၼ်ႈၼႂ်းၵၢင်ၶႃႈ ၵွင်ႇၶိုၼ်ႈၼႂ်းၵၢင်ၶႃႈၼေႃႈ ၵၢင်ၵွင်ႇၵွင်ႇၶႃႈၼႆႉ ၵၢင်ၵွင်ႇၵွင်ႇ။ ဢၼ်ၼႆႉပဵၼ် ပိူၼ်ႈဝႃႈ သိူဝ်ၵၢပ်ႈလႅဝ်းၼႆၶႃႈ သိူဝ်ၵၢပ်ႈလႅဝ်း ႁူဝ်သိူဝ်ၶႃႈၼႆႉ ႁူဝ်သိူဝ် သိူဝ်ၵၢပ်ႈလၢပ်ႇ ၼႆၵေႃႈႁွင်ႉဢႃႉ သိူဝ်ၵၢပ်ႈလၢပ်ႇ ၵမ်ႈၽွင်ႈႁွင်ႉဝႃႈ သိူဝ်ၵၢပ်ႈလၢပ်ႇ ၵမ်ႈၽွင်ႈႁွင်ႉ သိူဝ်ၵၢပ်ႈလႅဝ်းၼႃႇ။ ပေႃးၵႂၢမ်းတႆးႁဝ်းတႄႉ ပိူၼ်ႈဝႃႈ သိူဝ်ၵၢပ်ႈလႅဝ်းၼႆဢေႃႈ။ ပေႃးၵႂၢမ်းထႆးဝႃႈ သိူဝ်ၵၢပ်ႈလၢပ်ႇၼႆၶႃႈဢေႃႈ။ ၶဝ်ႁဵတ်းႁၢင်ႈႁူဝ်သိူဝ်ဝႆႉၶႃႈၼႆႉ သိူဝ်ၵၢပ်ႈလၢပ်ႇ။ ပေႃးၶႂ်ႈလႆႈၼႆ ၶႃႈတေသူင်ႇမိူဝ်းပၼ်ၼေႃႈ၊ သူင်ႇမိူဝ်းတီႈသႅၼ်ဝီၵေႃႈလႆႈ၊ သူင်ႇလႆႈၵူႈတီႈၶႃႈ။ ပေႃးၼႂ်းမိူင်းတႆးႁဝ်းၼႆႉ သူင်ႇလႆႈၵူႈတီႈ ၶႃႈတေသူင်ႇပၼ်ၼႃႇ။ ပိူၼ်ႈဢဝ်ႁွႆႈဝႆႉတီႈၽၵ်းတူႁိူၼ်းၶႃႈ၊ ဢဝ်ႁွႆႈဝႆႉတီႈၽၵ်းတူႁိူၼ်း တီႈႁူဝ်ၽၵ်းတူၼႃႇ။ ပေႃးဢဝ်သိူဝ်ၵၢပ်ႈလၢပ်ႇႁွႆႈဝႆႉၼႆၵေႃႈ ပေႉၽေးပေႉယၢၼ်ႇၼင်ႇၵဝ်ႇၶႃႈ။ ယဝ်ႉၵေႃႈ ဢၼ်ၼႆႉပဵၼ်သိူဝ်ၵၢပ်ႈလၢပ်ႇၼႃႇ။ ဢၼ်မၢၼ်ႇၼႆႉ တေၵွင်ႇၶိုၼ်ႈၼႆၼႆၶႃႈ၊ မၢၼ်ႇၵွင်ႇၶႃႈၼေႃႈ။ ဢၼ်ၼႆႉသမ်ႉပဵၼ် ၵၢင်ၶိုၼ်းၵၢင်ဝၼ်းၶႃႈ။ သီၶၢဝ်ၼႆႉပဵၼ်ၵၢင်ဝၼ်း၊ သီလမ်ၼႆႉပဵၼ်ၵၢင်ၶိုၼ်းၶႃႈ။ ၵၢင်ၶိုၼ်းၵၢင်ဝၼ်းၶႃႈၼေႃႈ။ ၼႆႉပဵၼ်ၸိူင်ႉၼႆဝႆႉၶႃႈ။ ၼႆႉၶႃႈ ၵမ်းၼႃႇ ဢၼ်ၼႆႉ မၢၵ်ႇၼမ်ႉတဝ်ႈ မၢၵ်ႇၼမ်ႉတဝ်ႈမိူင်းတႆးၶႃႈ။ မၢၵ်ႇၼမ်ႉတဝ်ႈမိူင်းတႆး မၢၵ်ႇၼမ်ႉတဝ်ႈမိူင်းတႆး ၼႆႉၶႃႈၼႃႇ ပဵၼ်ၸိူင်ႉၼႆဝႆႉၶႃႈ။ ၵၢင်ၵွင်ႇၵွင်ႇၶႃႈၼႃႇ။ ဢဝ်ဢၼ်ၵၢင်ၵွင်ႇ ပေႃး ဢဝ်ဢၼ်ၵၢင်ၵွင်ႇဢွၵ်ႇမႃးၸိူင်ႉၼႆၶႃႈ။ ဢၼ်ၼႆႉ ၵၢင်ၵွင်ႇဢွၵ်ႇမႃးၶႃႈၼႆႉၼႃႇ။ ပိူၼ်ႈႁွင်ႉဝႃႈ မၢၼ်ႇၵွင်ႇၼႃႇ မၢၼ်ႇၵွင်ႇ။ ပေႃးၵႂၢမ်းထႆးၼႆႉဝႃႈ ၵၸူၵ်းၼုၼ်းၼႃႇၶႃႈ ဝႃႈ ၵၸူၵ်းၼုၼ်း ႁႂ်ႈၵၢင်ၼုၼ်း။ ၵႂၢမ်းတႆးႁဝ်းဝႃႈ ၵွင်ႇ ၵွင်ႇဢွင်ႇတွင်ႇ မိူၼ်ၶႆႇၵႆႇၶႃႈဢေႃႈ။ ၵွင်ႇ မိူၼ်လွၼ်ပူၵ်ႇၼႃႇ ၵႂၢမ်းတႆးႁဝ်းတႄႉ မိူၼ်လွၼ်ပူၵ်ႇ ဢၼ်သူတ်ႇၶိုၼ်ႈမႃးၼၼ်ႉၼႃႇ ဢၼ် ပွင်းၽုတ်းၶိုၼ်ႈမႃးၼိူဝ်လိၼ် ပိူၼ်ႈႁွင်ႉဝႃႈ ၽုတ်းၶိုၼ်ႈမႃးဝႃႈ မၼ်းပဵၼ် ၵႂၢမ်းတႆးႁဝ်းတႄႉ မၼ်းၵွင်ႇၼၼ်ႉၼႃႇ ယဝ်ႉတီႈၵွင်ႇၼၼ်ႉၼႃႇ။ ပေႃးၵူၼ်းလင်ၵွင်ႇၵေႃႈဝႃႈ လင်ၵွင်ႇၼႆၼႃႇ လင်ၵွင်ႇ။ ဢၼ်ၼႆႉသမ်ႉ မၢၼ်ႇၵွင်ႇၶႃႈၼႆႉၶႃႈ။ မၼ်းၵွင်ႇဢွၵ်ႇမႃးၼႃႇ။ ပေႃးပဵၼ် မဵဝ်းႁိုဝ် လင်ၵွင်ႇၼႆႉ ပေႃးပဵၼ်ၵူၼ်းလင်ၶူတ်ႉၼႃႇ ပိူၼ်ႈႁွင်ႉလင်ၵွင်ႇဢႃႈၼေႃႈ။ ၵွင်ႇမိူၼ်ႁိုဝ်ၶႃႈၼႆ ၵွင်ႇမိူၼ်ၵွၵ်းတဝ်ႇၼႆၶႃႈလႄႈ။ ၵွင်ႇမိူၼ်ၵွၵ်းတဝ်ႇၶႃႈ။ ပေႃးႁဝ်းၵႂႃႇႁၼ်တဝ်ႇၼႆ လင်ၵွင်ႇႁႂ်ႈ မႅၼ်ႈယဝ်ႉၶႃႈ။ လင်ၵွင်ႇမိူၼ်ၵွၵ်းတဝ်ႇၶႃႈ။ ၼႆႉပဵၼ်မၢၼ်ႇၵွင်ႇၶႃႈၼႃႇၼေႃႈ မၢၼ်ႇၵွင်ႇ။ ပေႃႈမႄႈပီႈၼွင်ႉၶဝ် ပေႃးၽႂ်ၶႂ်ႈလႆႈ ပေႃးတီႈၼႂ်းမိူင်းတႆးႁဝ်း ပေႃးဢမ်ႇမီးၼႆ ၶႃႈႁဝ်းသြႃႇၶူးမိူင်းလီ တေသူင်ႇပၼ်ထိုင်ႁိူၼ်းၶႃႈ။ ၽႂ်ၶႂ်ႈလႆႈၵေႃႈ သင်ႇမႃးၶႃႈၼေႃႈ။ ဢၼ်ၼႆႉၶႃႈၼေႃႈ မၢၼ်ႇၵွင်ႇ။ ဢထိပ်ႉပႄႇၵေႃႈ ၶႅမ်ႉမူတ်းၶႃႈ။ ဢထိပ်ႉပႄႇၼႆႉ ပိူၼ်ႈႁွင်ႉဝႃႈ မၢၼ်ႇပႅတ်ႇၼႃႈၼႃႇၶႃႈ။ မၼ်းမီးပႅတ်ႇၼႃႈၶႃႈၼႆႉၼႃႇ မီးပႅတ်ႇၼႃႈ ၼိုင်ႈၼႃႈ သွင်ၼႃႈ သၢမ်ၼႃႈ သီႇၼႃႈ ႁႃႈၼႃႈ ႁူၵ်းၼႃႈ ၸဵတ်းၼႃႈ ပႅတ်ႇၼႃႈ။ ပေႃးပႅတ်ႇၼႆတႄႉ ပႅတ်ႇၼႃႈမိူင်းၶႃႈၼႃႇၼေႃႈ ပႅတ်ႇၼႃႈမိူင်း။ ပေႃးပဵၼ်တူဝ်ပႅတ်ႇၼႆႉ ၶိုၼ်ႈယႂ်ႇမႂ်ႇသုင်တိၵ်းတိၵ်းၶႃႈ။ တူဝ်ပႅတ်ႇၼႆႉ ႁိူဝ်ႈႁိူင်းပိူင်းသႂ်။ တူဝ်ပႅတ်ႇၼႆႉ ၽွၼ်းလီမၼ်းလႆႈ တူဝ်ပႅတ်ႇၼႆႉၼႃႇ လၵ်းလႅမ် လႅတ်းသႅဝ်း ႁတ်းႁၢၼ်။ ၼႂ်းႁိူၼ်းႁဝ်းၶႃႈၼႆႉ လူဝ်ႇလႆႈမီးတူဝ်ပႅတ်ႇ ၶႅမ်ႉၶႅမ်ႉတူဝ်ၼိုင်ႈၼႃႇ။ ၵူၺ်းၵႃႈ ယႃႇပေတႅမ်ႈဢဝ်ၵေႃႉလဵဝ်။ ပေႃးတႅမ်ႈဢဝ်ၵေႃႉလဵဝ်ၼႆ မၼ်းဢမ်ႇမူၼ်းၶႃႈ။ တႅမ်ႈၵေႃႉလဵဝ်ၼႆ မၼ်းႁဵတ်းၵေႃႈ မၼ်းဢမ်ႇမူၼ်းၼႃႇ။ မၼ်းလူဝ်ႇပဵၼ်ဢၼ်ပိူၼ်ႈႁဵတ်းဢွၵ်ႇမႃးၶႃႈ။ ၵႂႃႇႁႂ်ႈပိူၼ်ႈႁဵတ်းပၼ် တူဝ်ပႅတ်ႇၶႅမ်ႉၶႅမ်ႉၼႃႇ ဝႆႉတီႈႁိူၼ်းႁဝ်း။ တူဝ်ပႅတ်ႇၼႆႉ ပွင်ႇဝႃႈ မၢၵ်ႈမီး ဢၵျူဝ်းလႆႈလွင်ႈမၢၵ်ႈမီး လွင်ႈႁတ်းႁၢၼ် လွင်ႈလႅတ်းသႅဝ်း လွင်ႈဢမ်ႇၵူဝ်ၽႂ်ၼႃႇ ဢမ်ႇၵူဝ်ၽႂ်ၼႃႇ တူဝ်ပႅတ်ႇၼႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ပႅတ်ႇၼႆႉ ႁဝ်းၶႃႈလူဝ်ႇၵူႈၵေႃႉၶႃႈ။ ၵူၼ်းႁဝ်းၶႃႈၼႆႉ လူဝ်ႇလႆႈမီးတၢင်းႁတ်းႁၢၼ် လူဝ်ႇလႆႈမီးတၢင်းၸႂ်ႁတ်းႁၢၼ် တူဝ်ၸႂ်ႁတ်းႁၢၼ် လႅတ်းသႅဝ်း ဢမ်ႇလူဝ်ႇၵူဝ်ၽႂ်ၼႃႇ ဢမ်ႇလူဝ်ႇၵူဝ်ၽႂ်ၼႃႇ ယႃႇပေၵူဝ်ၽႂ်။ ပေႃးႁဝ်းမီးၸႂ်ၵူဝ် ပိူၼ်ႈတေၶီႇႁူဝ်ႁဝ်းၼႃႇ။ ယႃႇပေၵူဝ်။ ၼိုင်ႈၵူဝ် ၼိုင်ႈတၢႆဝႃႈ ၼိုင်ႈဢၢႆ ၼိုင်ႈလူမ်ႉ ယႃႇပေၵူဝ်လႃးလႃးၼႃႇ။ တူဝ်ပႅတ်ႇၼႆႉ မၼ်းလီၼႃႇၶႃႈၼႃႇ တႅမ်ႈဝႆႉတူဝ်ပႅတ်ႇၼႃႇ။ ဢၼ်ၼႆႉမၼ်းပဵၼ် မၢၼ်ႇပႅတ်ႇၼႃႈၼႃႇၶႃႈၼေႃႈ မၢၼ်ႇပႅတ်ႇၼႃႈ မၢၼ်ႇပႅတ်ႇၼႃႈ မီးပႅတ်ႇၼႃႈ။ ယဝ်ႉၵေႃႈ ဢၼ်ႁၼ်ၼႆႉပဵၼ် သိူဝ်ၵၢပ်ႈလၢပ်ႇၼႃႇၶႃႈၼေႃႈ သိူဝ်ၵၢပ်ႈလၢပ်ႇ။ ၵမ်ႈၽွင်ႈဝႃႈ သိူဝ်ၵၢပ်ႈလႅဝ်းၼႆၵေႃႈဝႃႈၼႃႇ။ ဢၼ်ၼႆႉပဵၼ်ႁူဝ်သိူဝ်ၶႃႈ ၼႆႉပဵၼ်ႁူဝ်သိူဝ် ပဵၼ်ႁူဝ်သိူဝ်ၶႃႈၼေႃႈ။ ၼႃႇ တူၺ်းႁၼ်လီလီ ၼႆႉၼႃႇ ႁၼ်လီဢႃႉ။ ၶႃႈဢဝ်မႃးထွင်ႇတီႈလႅင်းဢႃႉ မၼ်းမီးသၢႆလႅင်း။ ဢၼ်လမ်တင်းဢၼ်ၶၢဝ်ၼၼ်ႉ ဢထိပ်ႉပႄႇပွင်ႇဝႃႈ ဢၼ်လမ်ၼႆႉၵၢင်ၶိုၼ်းၶႃႈ ဢၼ်ၶၢဝ်ၼႆႉၵၢင်ဝၼ်းၼႃႇ ၼႃႇ။ ၵူၼ်းႁဝ်းၼႆႉမီးၵၢင်ၶိုၼ်းလႄႈၵၢင်ဝၼ်းၵၼ်ၼႃႇ။ ပေႃးၵၢင်ၶိုၼ်းၵေႃႈၼွၼ်း ပေႃးၵၢင်ဝၼ်းၵေႃႈႁဵတ်းၵၢၼ်ၼႃႇ။ မၼ်းပွင်ႇဝႃႈ ထၢတ်ႈမၢၼ်ႇပႅတ်ႇၼႃႈ မၢၼ်ႇၵွင်ႇဢၼ်ၼႆႉ မၼ်းၸွႆႈပၼ်ႁဝ်း တင်းၵၢင်ဝၼ်းလႄႈၵၢင်ၶိုၼ်းၼႃႇၶႃႈဝႃႈၼႃႇ။ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်းၶႃႈဢေႃႈ။ ဢဝ်ဝႆႉတီႈႁူဝ်ၽၵ်းတူၼႃႇ။ ပေႃးၶႂ်ႈလႆႈ ပေႃႈသြႃႇမိူင်းလီသူင်ႇပၼ်ၶႃႈၼႃႇၶႃႈ။ ပီႈၼွင်ႉထၢမ်ဝႃႈ မၢၵ်ႇၼမ်ႉတဝ်ႈၼႆႉ ဢမ်ႇႁူႉၸၵ်းဢႃႈၼႆၶႃႈ။ မၢၵ်ႇၼမ်ႉတဝ်ႈၼႆႉ ဢမ်ႇႁူႉၸၵ်းပဵၼ်ႁိုဝ်ၼႆၼႆႉ ပေႃႈသြႃႇၵေႃႈသိုဝ်ႉမႃးယဝ်ႉ။ သိုဝ်ႉမႃးႁႂ်ႈႁဵတ်းတင်းၵူၺ်းၶႃႈၼႃႇ။ သိုဝ်ႉမႃး မႃးႁဵတ်းတင်းၵူၺ်းဢႃႈ။ သိုဝ်ႉမႃးၼႂ်းသူၼ်ႁႂ်ႈမႃး တႃးၶမ်းႁႂ်ႈတႅမ်ႈႁင်းၵူၺ်းၶႃႈၼႄႇ။ ၼႆႉ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ ဢိတိပိ သေႃး ဝိသေႇသေႇဢိ ဢိသေႇသေႇ ပုတ်ႉထၼႃႇမိဢိ ဢိမိၼႃႇ ပုတ်ႉထတင်ႇ သေႃးဢိ ဢိသေႃးတင်ႇ ပုတ်ႉထင်ႇ ပိတိဢိ ၼႃႇ။ တႅမ်ႈႁႂ်ႈၼႆႉ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ၊ ဢေႇသႃႇ ၺႃႇတိ သပ်ႉပသၼ်ႇတရႃႇယေႃး သပ်ႉပရေႃးၵၼ်ႇတရႃႇယေႃး သပ်ႉပတုပိၵၼ်ႇတရႃႇယေႃး ၵၸ်ႉသ ဢမုမိ ဢေႃးၵႃႇသေႇတိ ထႃႇႁိ ၼႆၶႃႈၼႃႇၼေႃႈ။ လွတ်ႈသေ ၵၢပ်ႈလူင်သၢမ်ပႃး၊ ၵၢပ်ႈလွင်ႈတိုၵ်းၵၼ်ၵေႃႈ ႁႂ်ႈပူၼ်ႉသေၵမ်း၊ ၵၢပ်ႈလွင်ႈဢိုပ်းၵေႃႈ ႁႂ်ႈပူၼ်ႉသေၵမ်း၊ ၵၢပ်ႈယေႃးၵႃႇထူးသၢၼ်းၵေႃႈ ႁႂ်ႈပူၼ်ႉသေၵမ်း ၼႆၼႃႇ ၵႂၢမ်းတႆးႁဝ်းၵေႃႈၼေႃႈ။ ၵၢပ်ႈသၢမ်ပႃး ႁႂ်ႈပူၼ်ႉသေၵမ်းၶႃႈ။ မဵဝ်းဢမ်ႇလီတင်းသဵင်ႈ ႁႂ်ႈၵႂႃႇၵႆၵႆ ပႆလိုၵ်ႉလိုၵ်ႉ၊ တူၵ်းၵႂႃႇၵႃႈၼမ်ႉ ၸမ်ႉၵႂႃႇၵႃႈလိၼ်၊ ယႃႇပေႁူပ်ႉ ယႃႇပေၺႃး ယႃႇပေႁၼ် ယႃႇပေယိၼ်း၊ ႁူလႆႈယိၼ်းၵေႃႈ တႃယႃႇပေလႆႈႁၼ်ၼႃႇ၊ တူဝ်ယႃႇပေလႆႈထူပ်းလႃးလႃး။ မဵဝ်းဢမ်ႇလီတင်းလူင် မဵဝ်းဢမ်ႇႁူင်တင်းလၢႆ ႁႄႉၵင်ႈၵႂႃႇၵႆၵႆသေၵမ်းၶႃႈ ၼႆၼႃႇ။ ဢထိပ်ႉပႄႇ ၶႃႈတႅမ်ႈၼႆႉၼႃႇ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ ၼႆတႄႉ ႁဝ်းၶႃႈ ၼပ်ႉယမ်ၵိူဝ်းလီ ပိုင်ႈဢိင်ၵိူဝ်းလီ ရတၼႃႇၸဝ်ႈသၢမ်ပႃးၼၼ်ႉၼႃႇ။ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ တႄႉ ၽြႃးပဵၼ်ၸဝ်ႈၼၼ်ႉၼႃႇ သရၼၵုင်ႇ ၽြႃးပဵၼ်ၸဝ်ႈၼႃႇ။ ထမ်ႇမင်ႇ သရၼင်ႇ ၵၸ်ႉသႃႇမိ ၵေႃႈ ပိုင်ႈဢိင်ၵိူဝ်းလီ ရတၼႃႇထမ်းတြႃးၸဝ်ႈၼႃႇ တြႃးထမ်းၸဝ်ႈၼႃႇ။ သင်ႇၶင်ႇ သရၼင်ႇ ၵၸ်ႉသႃႇမိ ၶႃႈႁဝ်းၶႃႈ ၼွမ်းၵႃႇရဝ ယုမ်ႇယမ် ပိုင်ႈဢိင်ၵိူဝ်းလီ သင်ႇၶႃႇၸဝ်ႈတင်းသဵင်ႈၶႃႈၼႃႇ။ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ယုၵ်ႉတၢင်ႇၶီႈမွမ်ၸွမ်ႁူဝ် ပိုင်ႈဢိင်ၵိူဝ်းလီ ၵူႈၸဝ်ႉၼႂ်ဝၼ်းၶမ်ႈၶႃႈ ၼႆၼၼ်ႉၶႃႈ။ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ ၼႆ ဢထိပ်ႉပႄႇဝႃႈၼၼ်ၼႃႇ ၼႃႇ။ ဢိတိပိ သေႃး ဝိသေႇသေႇဢိ ၼႆႉ ပိူၼ်ႈဝႃႈ ဢိပႅတ်ႇၵမ်း ၼႆဝႃႈ ဢိပႅတ်ႇၵမ်း။ ပိူၼ်ႈဝႃႈပဵၼ်ၵႃႇထႃႇ ပၢၼ်းၵုမ်းၽြႃးပဵၼ်ၸဝ်ႈၼႆႉ မၼ်းယူႇၼိူဝ်ႁူဝ်ၽြႃးပဵၼ်ၸဝ်ႈၼၼ်ႉၼႃႇ ယူႇတီႈမုၼိၸဝ်ႈဢႃႉ။ ဢိတိပိ သေႃး ဝိသေႇသေႇဢိ ၼႆႉၼႃႇ ယူႇတီႈပၢၼ်းၵုမ်းၶမ်းၵမ်းလဵဝ်။ ဢိတိပိ သေႃး ဝိသေႇသေႇဢိ ဢိသေႇသေႇ ပုတ်ႉထၼႃႇမိဢိ ဢိမိၼႃႇ ပုတ်ႉထသမ်ႇသေႃးဢိ ဢိသေႃးသမ်ႇ ပုတ်ႉထမ်ႇ ပိတိဢိ လီၼႃႇ ၵႃႇထႃႇၼႆႉၼႃႇ တႅမ်ႈဝႆႉၸွမ်းမၢၵ်ႇၼမ်ႉတဝ်ႈ ႁွႆႈဝႆႉတီႈႁိူၼ်းႁဝ်းၼႆႉ ဝႆႉတီႈၽၵ်းတူႁိူၼ်းၼေႃႈ ဝႆႉတီႈၽၵ်းတူၼႃႇ။ ၼႆႉတႄႉ ၽုၵ်ႇႁင်းၽႂ်မၼ်းၵႃႈ ပေႃႈသြႃႇၵေႃႈမီးၶၢႆ ၽုၵ်ႇႁင်းၽႂ်မၼ်းၼႃႇ ၽုၵ်ႇၼႂ်းသူၼ် ပေႃးႁႅင်ႈယဝ်ႉ ၸင်ႇၵွႆႈမႃးၸူးၶျႃႉၵႃႇထႃႇၼႃႇ ၽုၵ်ႇႁင်းၽႂ်မၼ်းၼႃႇ။ ၼႆႉ ပေႃႈသြႃႇတႄႉ မီးၶၢႆၵူၺ်း တႃႇၶၢႆတႄႉ မီးၶႃႈ ဢဝ်မႃးပျႃးလၢႆလၢႆၵူၺ်း တႃႇၶၢႆတႄႉ ဢမ်ႇမီးၶႃႈ ဢမ်ႇၸၢင်ႈၵႂႃႇသိုဝ်ႉၵႃႈလႂ်။ ဢၼ်ၼႆႉၵေႃႈ ၵႂႃႇႁႃသိုဝ်ႉမႃးလႆႈမႃး ဢၼ်ပိူၼ်ႈမီးဢၼ်ႁႅင်ႈဝႆႉ တႃႇၶၢႆတႄႉ ဢမ်ႇမီးၼႃႇ။ ပေႃးၽႂ်ၶႂ်ႈလႆႈၵေႃႈ ၽုၵ်ႇႁင်းၵူၺ်းဢဝ်လႄႈၼႃႇ ၽုၵ်ႇတူၼ်ႈႁင်းၵူၺ်းႁေ ဢဝ်ပီႈလဵင်ႉမႃး တေမၢၵ်ႇမႃးပၼ် ပေႃးမၢၵ်ႇဢဝ်ၼႆ ပေႃးႁႅင်ႈဢဝ် ဢဝ်မႃးတႃးၶမ်း ပေႃးတႃးၶမ်းဢဝ် တွင်ႈၵႆႉမႃးတႅမ်ႈၵႃႇထႃႇႁႂ်ႈၼႆၼႃႇ။ မႂ်ႇသုင်ၶႃႈၼေႃႈ ပေႃႈမႄႈပီႈၼွင်ႉၶဝ်။ မိူဝ်ႈၼႆႉၵေႃႈ မီးၵူၼ်းထၢမ်မႃး မၢၵ်ႇၼမ်ႉတဝ်ႈပဵၼ်ႁိုဝ်ၼႆ ပႆႇႁူႉၸၵ်း ၵေႃႈဢဝ်မႃးၼႄၶႃႈၼေႃႈ။ ယဝ်ႉၵေႃႈ မၢၼ်ႇ ဢၼ်ပေႃႈသြႃႇဝႃႈ မၢၼ်ႇၵၢင်ၵွင်ႈၵွင်ႈပဵၼ်ႁိုဝ်ၼႆ ဢမ်ႇႁူႉၸၵ်းဝႃႈ ၼႆႉ ႁႂ်ႈမၼ်းၼႆၶႃႈ။ ပျႃးၼႆႉ တင်းသွင်ဢၼ် ပေႃႈသြႃႇၵေႃႈ ၵႂႃႇႁႃသိုဝ်ႉမႃးၼႆႉ ဝႆႉၸပ်းႁိူၼ်းၸပ်းယေးၼေႃႈ။ ယူႇလီၵိၼ်ဝၢၼ် လွတ်ႈၽေးၼၼ်ႉၼႃႇ။ ဢၼ်မူၼ်းမူၼ်းၼႆႉ ပိူၼ်ႈႁွင်ႉ သိူဝ်ၵၢပ်ႈလၢပ်ႇၼႃႇ၊ သိူဝ်ၵၢပ်ႈလၢပ်ႇ မၼ်းၵေႃႈလီယူႇလူး၊ တႆးႁဝ်းၵေႃႈ ၼပ်ႉထိုဝ်သိူဝ်ၼေႃႈ။ ဢၼ်ၼႆႉ ၵွၵ်းႁူဝ်သိူဝ်ၶဝ် ဢၼ်ၼႆႉ သိူဝ်ၵၢပ်ႈလၢပ်ႇၼႃႇ။ သိူဝ်ၼႆႉၼႃႇ မၼ်းပဵၼ်သိူဝ်ယဵၼ်ၼၼ်ႉၼႃႇၼေႃႈ၊ သိူဝ်ယဵၼ်ၼႃႇ၊ ပဵၼ်သိူဝ်ၵေႃႈလႆႈ ပဵၼ်ၵူၼ်းၵေႃႈလႆႈၼၼ်ႉၼႃႇ၊ သိူဝ်ၼႆႉၼႃႇ ပဵၼ်ၸဝ်ႈဝၢၼ်ႈၸဝ်ႈမိူင်း။ လူဝ်ႇၵႆႉလူႇၵႆႉဝႆႈ ၵႆႉတိူင်ႇၵႆႉၵၢဝ်ႇၵေႃႈ ၼႃႇ။ ဢမဵဝ်းႁဝ်းယူႇၼႂ်းမိူင်းၵူၼ်းၵေႃႈ ပိုင်ႈၵုင်ႇၽြႃးပဵၼ်ၸဝ်ႈၼႃႇ၊ ပိုင်ႈၵုင်ႇၽြႃးပဵၼ်ၸဝ်ႈ၊ ပိုင်ႈၵုင်ႇတြႃးတေႃႇၸဝ်ႈ၊ ပိုင်ႈၵုင်ႇသင်ႇၶႃႇတေႃႇၸဝ်ႈ၊ ပိုင်ႈၵုင်ႇသြႃႇသမႃးၸဝ်ႈၵျေးၸူး၊ ပိုင်ႈၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး၊ ပိုင်ႈၵုင်ႇၶူးဢႃႇၸၢၼ်ႇ ၵူႈၸဝ်ႈၵူႈပႃး၊ ပိုင်ႈၵုင်ႇၸဝ်ႈဝၢၼ်ႈၸဝ်ႈမိူင်း၊ ပိုင်ႈၵုင်ႇၸဝ်ႈလီၽီမျၢတ်ႈၶႃႈ။ ပႂ်ႉပႃးၵုမ်းၶိင်းပၼ်သေၵမ်းၶႃႈ၊ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၽေးၵၢင်ႉယၢၼ်ၵၢင်ႉသေၵမ်းၶႃႈ ဝႃႈၼႆၶႃႈၼေႃႈ။ ၵႃႈၼႆႉၼေႃႈ ၵေႃႈဢၼ်ၼႆႉတႄႉ ၶႃႈဢဝ်မၢၼ်ႇၵွင်ႇမႃးလၢတ်ႈၼႄၵူၺ်း၊ ပေႃးၽႂ်ၶႂ်ႈလႆႈၵေႃႈ သင်ႇမႃးၼႃႇ၊ ၶႃႈတေသူင်ႇပၼ် သူင်ႇလႆႈၵူႈတီႈၶႃႈ ၼႂ်းမိူင်းတႆးႁဝ်းၼႃႇ။ မၢၼ်ႇၵွင်ႇၶႃႈ။ ယူႇလီၵိၼ်ဝၢၼ်ၶႃႈၼေႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ် ႁႂ်ႈၵၢၼ်ၶိုၼ်ႈယႂ်ႇမႂ်ႇသုင်ၵူႈၵေႃႉၶႃႈ။ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ၵူႈၵေႃႉ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈယူႇလီမီးငိုၼ်းမီးၶမ်း ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။